ၼႆႉပဵၼ်လၢပ်ႇ မီးလွင်ႈတၢင်းၵတ်ႉၶႅၼ်ႇပၢၼ်မိူဝ်ႈၵွၼ်ႇ။ တီႈၼႂ်းမၼ်းမီးလၢပ်ႇတႃႇ 13 ဢၼ်။ တွၼ်ႈတႃႇတေယိပ်းၵမ်မၼ်းမႃးလႆႈၼၼ်ႉ ဢမ်ႇၸႂ်ႈဝႃႈငၢႆႈငၢႆႈ။ တေလႆႈပႂ်ႉႁႂ်ႈလၢပ်ႇၼၼ်ႉယွမ်းႁပ်ႉသေၵွၼ်ႇ ၸင်ႇတေပဵၼ်မႃး။ ၵႃႈၶၢမ်ႈပူၼ်ႉမႃးလၢႆၸူဝ်ႈလၢႆပၢၼ်ယဝ်ႉ ဢမ်ႇမီးၽႂ်ယိပ်းၵမ်လႆႈသေပွၵ်ႈ။ ပေႃးဝႃႈလၢပ်ႇၼႆႉမီးလွင်ႈတၢင်းၵတ်ႉၶႅၼ်ႇၼၼ်ႉလႄႈ ၸဝ်ႈလၢႆးၶဝ် ၽႂ်ၽႂ်ၵေႃႈၶႂ်ႈလႆႈမႃး။ မိူဝ်ႈယၢမ်းၼင်ႇၼၼ် ၸင်ႇမီးၵူၼ်းၸုမ်းၼိုင်ႈ တွၼ်ႈတႃႇတေလႆႈလၢပ်ႇမႃးၼၼ်ႉ မႃးႁီႇမၼ်းတီႈၶႃၽူဝ်မေးၼႆႉ။ လုင်းၵေႃႉၼႆႉၵေႃႈ ၸင်ႇလႆႈဢဝ်လၢပ်ႇၼၼ်ႉ ဢၢပ်ႈပၼ်လုၵ်ႈမေးမၼ်းသေ ႁႂ်ႈလုၵ်ႈမေးမၼ်းပၢႆႈၵႂႃႇ။ ယၢမ်းၼင်ႇၼၼ် ၵူၼ်းဢၼ်မႃးႁိမ်လၢပ်ႇၼၼ်ႉၵေႃႈ ၸင်ႇလႆႈႁွတ်ႈမႃးထိုင်တီႈၼႆႈ။ တွၼ်ႈတႃႇပေႃႈလုင်းၼၼ်ႉၵေႃႈ မီးၵေႃႉလဵဝ်သေ တေႃႇသူႈၽူႈၶဵၼ်ယူႇႁင်းၵေႃႉလဵဝ်။ ၼင်ႇႁိုဝ်မေးၼၢင်းလႄႈလုၵ်ႈၸၢႆးမၼ်းပၢႆႈလွတ်ႈလႆႈၼၼ်ႉ မၼ်းၵေႃႈၶတ်းၸႂ်တေႃႇသူႈၽူႈၶဵၼ်။ ၵူၺ်းၵႃႈ ၽူႈၶဵၼ်ၼမ်ၼႃႇဢလႃးလႄႈ မၼ်းႁိုဝ်တေဢဝ်ပေႉလႆႈၽူႈၶဵၼ်ၼၼ်ႉ။ ၽူႈၶဵၼ်ၼၼ်ႉ ၸတ်းၵၢၼ်မၼ်းပႅတ်ႈယဝ်ႉ။ ၽူႈၶဵၼ်ၼႆႉၵေႃႈ ၸင်ႇလႆႈႁွတ်ႈမႃးထိုင်တီႈၼႆႈသေ မႃးႁႄႉၵင်ႈမေးၼၢင်းမၼ်းလႄႈ လုၵ်ႈယိင်းမၼ်းၼၼ်ႉ။ ယွၼ်ႉပိူဝ်ႈပဵၼ်ၽူႈယိင်းၵူၺ်းလႄႈ ႁိုဝ်တေၵႂႃႇပေႉလႆႈၽူႈၶဵၼ်ၼၼ်ႉ။ မႄႈပႃႈၼႆႉၵေႃႈ ၼႅၼ်ႈၸွၼ်မၼ်းထႅင်ႈႁေ ၵိုတ်းလိူဝ်လုၵ်ႈၸၢႆးၶဝ်ၵူၺ်း။ ၽွင်းဢၼ်တေထုၵ်ႇႁဵတ်းႁၢႆႉယူႇၼၼ်ႉၵူၺ်းၼင်ႇၵဝ်ႇ ၸင်ႇမီးၵူၼ်းသႂ်ႇသိူဝ်ႈၶူဝ်းၶၢဝ်ၵေႃႉၼိုင်ႈ မႃးၸွႆႈဝၼ်းတဵၵ်းၶၢဝ်းယၢမ်း။ ၸၢႆးၵေႃႉၼႆႉၵေႃႈ သမ်ႉပေႃးႁူင်ႇလူင်းၵႂႃႇၵႆၵႆယူႇယဝ်ႉ။ သိူဝ်ႈၶူဝ်းၶၢဝ်ၼၼ်ႉၵေႃႈ ၸင်ႇလႆႈဢဝ်တိူၵ်ႈလၢပ်ႇၼၼ်ႉမႃးၶိုၼ်းယူႇယဝ်ႉ။ မိူဝ်ႈယၢမ်းၼင်ႇၼၼ် ဢၢႆႈလုၵ်ႈဢွၼ်ႇၼႆႉၵေႃႈ ၸင်ႇလၢတ်ႈၶိုၼ်ႈမႃးဝႃႈ ႁဝ်းတွင်းလႆႈဝႃႈ ပေႃးႁဝ်းယၢမ်ႈလၢတ်ႈဝႃႈ ၵူၼ်းဢၼ်ၵတ်ႉၶႅၼ်ႇသေပိူၼ်ႈၵူၺ်း ယိပ်းၵမ်လၢပ်ႇၼၼ်ႉလႆႈၼႆၼၼ်ႉ။ ၽူႈၸၢႆးသိူဝ်ႈလမ်ၼၼ်ႉၵေႃႈ ႁူႉဝႃႈ ၶီႇႁူဝ်ႇမူၼ်ႇၼႆႉ ဢမ်ႇၸႂ်ႈၵူၼ်းထမ်ႇမတႃႇသေတႃႉၼႆၵေႃႈ တိုၵ်ႉယွၼ်းၶိုၼ်းလၢပ်ႇၼၼ်ႉယူႇတိၵ်းတိၵ်းၼႆလႄႈ ယၢမ်းၼင်ႇၼၼ် ၶဝ်တင်းသွင်ၵေႃႉ တင်းသွင်ၽၢႆႇၵေႃႈ ၸင်ႇလႆႈတေႃႇသူႈၵၼ်ယူႇယဝ်ႉ။ တွၼ်ႈတႃႇၶီႇႁူဝ်ႇမူၼ်ႇၼႆႉတႄႉၵေႃႈ ယွၼ်ႉပိူဝ်ႈပဵၼ်ၵူၼ်းၸွမ်းတြႃးၵေႃႉၼိုင်ႈလႄႈ တေဢဝ်လၢပ်ႇၼႆႉ ဢၢပ်ႈပၼ်ၶိုၼ်းၸဝ်ႈၶွင်မၼ်းၶိုၼ်းၼႆလႄႈ ၼၼ်ႉဢမ်ႇၵႃး ဢီးလူၸၢႆးၼုမ်ႇဢွၼ်ႇၼႆႉ မၼ်းၵေႃႈဢမ်ႇယွမ်းဢဝ်လၢပ်ႇၼၼ်ႉ ဢၢပ်ႈပၼ်ၽူႈၸၢႆးၵေႃႉၼႆႉသေၵမ်း။ ၼင်ႇၼၼ် ဢၢႆႈၽူႈၸၢႆးၵေႃႉၼႆႉၵေႃႈ သမ်ႉဝႃႈဢမ်ႇပေႉသေတႃႉၼႆၵေႃႈ ၸင်ႇလၢတ်ႈၶိုၼ်ႈမႃးဝႃႈ မႃတၢႆသိူဝ်ဝၢတ်ႇၵႂႃႇ မၼ်းၵေႃႈၶႂ်ႈၶႂ်ႈပဵၼ်ႁိုဝ်တႄႉတႄႉၼႆမႃး မီးလွင်ႈတၢင်းၵတ်ႉၶႅၼ်ႇၶႃႈၼႆႉၼိုင်ႈၵူၺ်း တေမႃးတေႃႇသူႈႁဝ်း မၼ်းပႆႇၵႃႈလႆႈၵူၺ်း ၸၢႆးၼုမ်ႇဢွၼ်ႇဢိူၺ်း။ ၼင်ႇၼၼ် ၶိင်းသလႃႇၼႆႉၵေႃႈ ၸင်ႇလႆႈပပ်ႉတိုၵ်း လၢပ်ႇမၼ်းပိဝ်ၶိုၼ်ႈမႃးၵမ်းလဵဝ်ၼေႃႈ။ ဢေႃႈ လူႉလၢပ်ႇၸဵတ်းသီၶိုၼ်ႈၼႆႉ ၵမ်းၼႆႉတႄႉ မၼ်းဢၢႆႈၽူႈၸၢႆးၵေႃႉၼႆႉၵေႃႈ သမ်ႉငိူင်ႉပေႃးဢမ်ႇတၼ်းႁေ ဢီးတူင်ႇၼႃႇ။ ယၢမ်းၼင်ႇၼၼ် ဢၢႆႈၽူႈၸၢႆးသိူဝ်ႈလမ်ၼၼ်ႉၵေႃႈ ၸင်ႇလၢတ်ႈၶိုၼ်ႈမႃးဝႃႈ ႁဝ်းလႆႈငိၼ်းမႃးဝႃႈ ၽႂ်လႆႈယိပ်းၵမ်လၢပ်ႇဢၼ်ၼႆႉဢမ်ႇလႆႈ။ ၽူႈၸၢႆးၵေႃႉၼႆႉ ယိပ်းၵမ်လၢပ်ႇၼႆႉတႄႉ ၶဝ်ဢမ်ႇၸႂ်ႈၵူၼ်းထမ်ႇမတႃႇလူင်ၼႆ။ မၼ်းႁူႉဝႃႈ ၶိင်းႁူဝ်ႇမူၼ်ႇၼႆႉ ဢမ်ႇၸႂ်ႈၵူၼ်းထမ်ႇမတႃႇၼႆသေ မၼ်းၸၢႆးၵေႃႈ ပဵၼ်ဢၼ်ၵူဝ်သေ လႅၼ်ႈပၢႆႈၵႂႃႇၵမ်းလဵဝ်ယူႇယဝ်ႉ။ ၶဝ်ၸၢင်ႈတေယူႇယၢင်ႇမႃးသွင်ႇၵမ်းလဵဝ်ၵႂႃႇၵဝ်။ ယၢမ်းၼင်ႇၼၼ် ၸင်ႇမီးၽူႈၸၢႆးၵေႃႉၼိုင်ႈ ႁွတ်ႈမႃးထိုင်တီႈၼႆႈ။ ၼၼ်ႉတႄႉၵေႃႈ ပဵၼ်ၼွင်ႉၸၢႆးဢၢႆႈပေႃႈလုၵ်ႈဢွၼ်ႇၼၼ်ႉၵူၺ်းၼင်ႇၵဝ်ႇ။ ၼႆႉပဵၼ်လၢၼ်ၸၢႆးၶႃႈၶႃႈဢေႃႈ။ ၶိင်းႁူဝ်ႇမူၼ်ႇၼၼ်ႉ လႆႈႁူႉၸိူင်ႉၼၼ် ဢဝ်လၢပ်ႇၼႆႉ ဢၢပ်ႈပၼ်ၽူႈၸၢႆးၵေႃႉၼႆႉသေ ႁူမ်ႈပႃးတင်းဢၢႆႈလုၵ်ႈဢွၼ်ႇၼႆႉ။ ဢၢႆႈလုၵ်ႈဢွၼ်ႇၼႆႉ ယွၼ်ႉပဵၼ်တပႄး ပူႇသလႃႇႁူဝ်ႇမူၼ်ႇၼႆႉ သလႃႇႁူဝ်ႇမူၼ်ႇၼႆႉ ဢမ်ႇယွမ်းလႄႈ ဢၢႆႈလုၵ်ႈဢွၼ်ႇၵေႃႉၼႆႉၵေႃႈ ၸင်ႇလႆႈႁဵတ်းၵႅင်ႈပဵၼ်လူမ်းၵႂႃႇ။ ယၢမ်းၼင်ႇၼၼ် ၸင်ႇမီးယိင်းဢွၼ်ႇၵေႃႉၼိုင်ႈ မႃးတုၵ်းယွၼ်းတီႈသလႃႇၶဝ် ႁႂ်ႈႁပ်ႉဢၢႆႈလုၵ်ႈဢွၼ်ႇၵေႃႉၼႆႉ ပဵၼ်တပႄးၼႆယဝ်ႉ။ ယွၼ်ႉပိူဝ်ႈၸိူင်ႉၼၼ် ၶိင်းသလႃႇႁူဝ်ႇမူၼ်ႇၼႆႉၵေႃႈ ႁၼ်ထိုင်ယိင်းဢွၼ်ႇၼႆလႄႈ ၸင်ႇလႆႈမႃးၸႅတ်ႈတူၺ်းပႂ်ႉယူႇလီ ဢၢႆႈၽူႈၸၢႆးၵေႃႉၼႆႉ။ မၼ်းပီးယူႇလၢႆဢွင်ႇႁိုဝ်လႃႇၵမ်းၼႆႉ။ ယွၼ်ႉပိူဝ်ႈၸိူင်ႉၼၼ် မၼ်းၵေႃႈၸင်ႇလႆႈႁူႉဝႃႈ ဢၢႆႈလုၵ်ႈဢွၼ်ႇၵေႃႉၼႆႉ ပေႃးၵေႃႉယႂ်ႇၶိုၼ်ႈမႃးၼႆ ဢမ်ႇၸႂ်ႈၵူၼ်းထမ်ႇမတႃႇ ယိပ်းၵမ်လၢပ်ႇဢၼ်ၼႆႉလႆႈၼႆသေ ၸင်ႇလႆႈယွမ်းႁပ်ႉဢၢႆႈလုၵ်ႈဢွၼ်ႇၵေႃႉၼႆႉ ပဵၼ်တပႄးၵႂႃႇယူႇယဝ်ႉ။ ဢၢႆႈလုၵ်ႈဢွၼ်ႇၼႆႉၵေႃႈ မိူဝ်ႈလႆႈႁူႉၸိူင်ႉၼၼ် ပဵၼ်ဢၼ်ယိၼ်းၸူမ်းတႄႉတႄႉဝႃႈဝႃႈသေ ယိၼ်းၸူမ်းတီႈသလႃႇၶိင်းႁူဝ်ႇမူၼ်ႇၼၼ်ႉ တႄႉတႄႉဝႃႈဝႃႈယူႇယဝ်ႉ။ ယွၼ်ႉပိူဝ်ႈၸိူင်ႉၼၼ် ၶိင်းႁူဝ်ႇမူၼ်ႇၼႆႉၵေႃႈ ၸင်ႇလႆႈႁႂ်ႈလုင်းဢၢႆႈလုၵ်ႈဢွၼ်ႇၼၼ်ႉ ယိင်းဢွၼ်ႇၵေႃႉၼႆႉ ပွၵ်ႈမိူဝ်းသူင်ႇၶိုၼ်းတီႈၼႂ်းဝဵင်း ယွၼ်ႉပိူဝ်ႈယွတ်ႈယႃႇတူဝ်ႁၢႆၵႂႃႇယဝ်ႉၼႆယူႇ။ ၼၼ်ႉ ၶိင်းသလႃႇၼႆႉၵေႃႈ ၸင်ႇလႆႈမႃးသွၼ်ဢၢႆႈလုၵ်ႈဢွၼ်ႇၵေႃႉၼႆႉၵႂႃႇသေ ၶၢဝ်းယၢမ်းၵေႃႈ ဢမ်ႇႁိုင်သင်ပူၼ်ႉၵႂႃႇ ႁဵတ်းၼၼ်ႁဵတ်းၼႆႁေၵေႃႈ ဢၢႆႈလုၵ်ႈဢွၼ်ႇၵေႃႉၼႆႉၵေႃႈ ၸင်ႇလႆႈၵေႃႉယႂ်ႇၶိုၼ်ႈမႃး။ ၸၢႆးၵေႃႈ ၸင်ႇလႆႈၽိုၵ်းႁေႃလေႃးလၢႆး ၵူႈၸိူဝ်ႉၵူႈလွင်ႈ လၢႆးသၢမ်ၽီႇလူင်ၸိူဝ်းၼႆႉၵေႃႈ ဢမ်ႇၵိုတ်း။ သေမိူဝ်ႈမၼ်းၸၢႆးမေႃလၢႆး ၵူႈၸိူဝ်ႉၵူႈလွင်ႈၼၼ်ႉၵေႃႈ သလႃႇၶဝ် ၸင်ႇလႆႈယွမ်းႁႂ်ႈမၼ်းၸၢႆးလူင်းၵႂႃႇ။ မၼ်းၸၢႆးႁွတ်ႈမႃးထိုင်တီႈၼႂ်းဝဵင်းၼၼ်ႉၵေႃႈ ၸင်ႇလႆႈမႃးထူပ်းႁၼ်သႂ်ႇၽူႈယိင်းသွင်ၵေႃႉ တေႃႇသူႈၵၼ်ယူႇၼၼ်ႉ။ ၼၼ်ႉ ဢဵၼ်ႁႅင်းတၢင်းၼႂ်းၶဝ်ၵေႃႈ သမ်ႉပေႃးမၢပ်ႇၶိုၼ်ႈမီးပိူၼ်ႈၼင်ႇၽႃႉမႅပ်ႈ လိူၼ် 11 ၶႃႈၼႆႉၼႃႇ လိူၼ် 6 လိူၼ် 7 ယဝ်ႉၶႃႈၼႃႇ။ မၼ်းၸၢႆးၵေႃႈ ၸင်ႇလႆႈတူၺ်းၽူႈယိင်းသွင်ၵေႃႉၼႆႉ ၶေႉၶဵင်ႇၵၼ်သေ ယၢမ်းၼင်ႇၼၼ် ၽူႈယိင်းသိူဝ်ႈလႅင်ၼႆႉၵေႃႈ ပိၼ်ႈလူမ်ႉတႃႇႁၢႆၵႂႃႇ။ ၵမ်းလီလႄႈ ဢၢႆႈၽူႈၸၢႆးၵေႃႉၼႆႉ မႃးႁပ်ႉဢဝ်ဝႆႉ။ ၶဝ်တင်းသွင်ၵေႃႉ လႆႈတူၺ်းၼႃႈၵၼ်ယဝ်ႉၵေႃႈ ၸၢႆးၵေႃႈ တွင်းလႆႈၶိုၼ်ႈမႃးၵမ်းလဵဝ်ဝႃႈ ၽူႈယိင်းၵေႃႉၼႆႉ ပဵၼ်လုၵ်ႈဢွၼ်ႇၵေႃႉယၢမ်ႈၸွႆႈထႅမ်မၼ်းဝႆႉ မိူဝ်ႈလၢႆပီပူၼ်ႉမႃးၼၼ်ႉ။ ၶဝ်တင်းသွင်ၵေႃႉၼႆႉၵေႃႈ ဢမ်ႇပဵင်းပေႃးၸႂ်သေ ဢၼ်တေမႃးတေႃႇသူႈဢၢႆႈၽူႈၸၢႆးၼၼ်ႉၼႆယူႇ။ ဢၢႆႈၵေႃႉၼႆႉၵေႃႈ ႁၼ်သၢႆငၢႆမၼ်း ပေႃးၶႂ်ႈလီလႄႈ ၸင်ႇမႃးႁႄႉတႅၼ်းတၢင်ဝႆႉယူႇယဝ်ႉ။ တီႈၶဝ်သွင်ၵေႃႉၼႆႉ သမ်ႉပေႃးပိၼ်ႈတႃႁၢႆလူင်ၵႂႃႇ ႁင်းၽႂ်ႁင်းမၼ်းယူႇယဝ်ႉ။ ၼႆႉမၼ်းလွၵ်းလၢႆးဢီႈသင်မႂ်းလႃႇၼႆႉဢၢႆႈ။ မၼ်းၸၢႆးၵေႃႈ ၸင်ႇၶိုၼ်းၼၼ်ႉၵေႃႈဝႃႈ သမ်ႉမႃးလၢတ်ႈၼႄသူၵေႃႈ သူဢမ်ႇပွင်ႇၸႂ်လူး လွၵ်းလၢႆးႁဝ်းၼႆႉ လၢႆးသၢမ်ၽီႇ ဢၼ်ပီႈၼွင်ႉတႆးၶဝ် ၵႆႉလၢတ်ႈၵၼ်ၼၼ်ႉ သူဢမ်ႇယၢမ်ႈႁူႉၸၵ်းႁႃႉ။ ယိင်းၵေႃႉၼႆႉ ၸင်ႇလၢတ်ႈဝႃႈ ယႃႇပေသုမ်းၶၢဝ်းယၢမ်းၸွမ်းၶဝ်ယူႇယဝ်ႉ၊ ၵမ်းၼႃႈၵၢၼ်လွင်ႈယႂ်ႇႁဝ်း တေလူႉသုမ်းၸွမ်းၵူၺ်း ၼႆယူႇ။ ၽူႈၸၢႆးၵေႃႉၼႆႉၵေႃႈ ၸင်ႇလၢတ်ႈဝႃႈ ၽၢၵ်ႇဝႆႉၵွၼ်ႇၼႃႈ၊ ၵဝ်တေမႃးဢဝ်ၶိုၼ်းၵူၺ်း။ ပေႃးၸိူင်ႉၼၼ်ၵေႃႈ မိူဝ်းလွႆးလွႆးၼႃႈ၊ ပၢႆႉပၢႆး။ ယၢမ်းၼၼ်ႉ ၽူႈယိင်းသိူဝ်ႈလႅင်ၼႆႉၵေႃႈ ၸင်ႇလၢတ်ႈဝႃႈ ယိၼ်းၸူမ်းယဝ်ႉၼႃႈ ဢၼ်ၸွႆႈထႅမ်ႁဝ်းဝႆႉ၊ မီးလွင်ႈၸဵပ်းၸႂ်ဢီႈသင်ၵၼ်တင်းၶဝ်ဝႆႉႁႃႉ။